เบาหวาน ความดันโลหิตสูง เจาะเลือด ตรวจคอเลสเตอรอล หรือฝากครรภ์ และคุมกำเนิด เป็นต้น เพื่อลดความเจ็บป่วยและประหยัดค่ารักษาพยาบาล ตรวจสอบสิทธิได้ง่ายๆ ที่แอปเป๋าตัง กระเป๋าสุขภาพ เมนูสิทธิสุขภาพดี ป้องกันโรค สอบถามเพิ่มเติม สายด่วน สปสช. 1330 လုင်းလုင်း ပီၼႆႉၾူၼ်တႄႉၸၢင်ႈၼွႆႉႁႅမ်လႅဝ်ၼႃႇၶႃႈ၊ ၼႃႈၽူမ်တႄႉၸၢင်ႈဢမ်ႇလွတ်ႈ ၸႂ်ႉႁဵတ်းၸိူင်ႉႁိုဝ်လီ။ မႅၼ်ႉလႅဝ် ပေႃးၶဝ်ႈၼႃႈလႅင် ၼမ်ႉၵေႃႈၼွႆႉၸႂ်ဢီးၵူႈပီ ႁဝ်းတွင်ႈတဵမ်တူဝ်ၵၼ်ႁႂ်ႈလီလီၼေႃႈ။ တွင်ႈတဵမ်ၸိူင်ႉႁိုဝ်ၶႃႈ။ လုင်းၵေႃႈၶုတ်းဢၢင်ႇၵဵပ်းၼမ်ႉဝႆႉၸႂ်ႉ ထႅမ်ပေႃးပၢဝ်ႉပုၵ်ႉၽၵ်းပုၵ်ႉမႆႉ တီႈထူၼ်ႈလႅင်ၵပ်းၸႂ်ႉၼမ်ႉၼွႆႉတူၺ်း ယၢင်ႇထူဝ်ႇလိၼ်ၵပ်းမၼ်းသမ်ပလင်။ ขอบคุณนักๆ นะครับลุง ผมจะลองเยียะตามที่ลุงบอก แล้วก็จะเริ่มปลูกพืชที่ใช้น้ำน้อยตามที่ลุงบอกครับ เตรียมพร้อมรับมือกับภัยแล้ง เก็บน้ำใช้อย่างรู้คุณค่า และปลูกพืชที่ใช้น้ำน้อย เพื่ออนาคตที่ยั่งยืน สำนักประชาสัมพันธ์เขต 3 กรมประชาสัมพันธ์ เกษตรกรบ่แน่บ่นอน บึดหายบึดดี พืชผลเฮามี บางครั้งบางทีราคาบ่แพง ใครๆ ก็รู้กัน ถุงยางอนามัย พกเอาไว้ ช่วยได้ ช่วยป้องกันโรคอันตรายที่มากับเพศสัมพันธ์ ทั้งซิฟิลิส หนองใน เอดส์ ไวรัสตับอักเสบบี หรือแม้แต่มะเร็งปากมดลูก ช่วยป้องกันถ้ายังไม่อยากมีลูก หรือท้องไม่พร้อมตอนนี้ แต่ที่ยังไม่รู้คือ ไม่ใช่สิทธิ์บัตรทอง ก็มีสิทธิ์ขอรับถุงยางอนามัยได้ รวมถึงยาคุมกำเนิดฟรี สิทธิประโยชน์สำหรับคนไทยทุกคน สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง สถานการณ์ภัยคุกคามทางออนไลน์ ภัยทางการเงิน เป็นปัญหาที่น่าหนักใจไม่น้อย ด้วยมิจฉาชีพมีวิวัฒนาการพัฒนารูปแบบกลลวงมาหลอกสารพัดรูปแบบ โดยรูปแบบการหลอกลวงที่พบบ่อยได้แก่ หลอกขายของออนไลน์ สร้างเพจ สร้างโปรไฟล์ปลอม เน้นโปรโมชั่นขายถูกเกินจริง หลอกเปิดบัญชีม้า โดยให้เงินเจ้าของบัญชีเป็นการตอบแทน จากนั้นนำบัญชีไปรับโอนเงินที่ทำผิดกฎหมาย หลอกกู้เงิน ส่งข้อความผ่าน SMS หรือโซเชียลมีเดีย รวมถึงข่มขู่บัญชีไปพัวพันกับธุรกิจผิดกฎหมาย หลอกลงทุน เช่น หลอกลงทุนแชร์ลูกโซ่ สร้างบริษัทให้ดูน่าเชื่อถือ ให้ลงเงินหรือยื่นผลตอบแทนได้จริงในเดือนแรกๆ แล้วชวนให้ลงเงินเพิ่ม รวมถึงลิงก์เข้าสู่แอปพลิเคชันปลอม ไม่คลิกลิงก์เข้าสู่แอปพลิเคชันที่แนบมาพร้อม SMS ไลน์ หรืออีเมลที่น่าสงสัย ไม่ส่ง URL ของแอปพลิเคชันต้องสงสัยต่อให้ผู้อื่น มิจฉาชีพออนไลน์มักสรรหากลวิธีใหม่ๆ มาหลอกล่อและโน้มน้าวผู้คนให้ตกเป็นเหยื่ออยู่เสมอ ดังนั้นต้องหมั่นติดตามข่าวสารและพึงระลึกไว้เสมอว่า บริษัท องค์กร และหน่วยงานที่น่าเชื่อถือต่างๆ โดยเฉพาะสถาบันการเงินและหน่วยงานราชการ จะไม่ขอข้อมูลเชิงลึกหรือให้ลูกค้าทำธุรกรรมต่างๆ ผ่านช่องทางออนไลน์ ไม่กดลิงก์ ไม่รีบโอน ไม่ให้ข้อมูล ด้วยความปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ ၸႄႈတွၼ်ႈၵဵင်းမႂ်ႇ ယွၼ်းတၢင်းႁူမ်ႈမိုဝ်းၵူႈၾၢႆႇ ငိူင်ႉဝႄႈလွင်ႈၽဝ်ပႃႇမႆႉထိူၼ်ႇၶိူဝ်း ႁႆႇသူၼ် တွၼ်ႈတႃႇတေလူတ်းယွမ်းမွၵ်ႇၵႂၼ်းၵွင်ႉ ၼႂ်းၸၼ်ႉလူမ်း ၸွမ်းၼင်ႇၶေႃႈပိုၼ်ၽၢဝ်ႇဝႆႉ ၼင်ႇႁိုဝ်တေၵုမ်းထိင်းလွင်ႈၽဝ်ၼႂ်းလၢႆလၢႆပိုၼ်ႉတီႈ လူၺ်ႈဢမ်ႇပၼ်ၽဝ်သင်သေဢိတ်း တႃႇတေႁဵတ်းႁႂ်ႈၸၼ်ႉလူမ်း ဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း PM 2.5 တႄႇဢဝ်ၼႂ်းဝၼ်းထီႉ 1 လိူၼ် 1 2568 တေႃႇထိုင်ဝၼ်းထီႉ 15 လိူၼ် 5 2568။ သင်ဝႃႈလူဝ်ႇလႆႈၽဝ်ၼႆၸိုင် တေလႆႈလူင်းသဵၼ်ႈမၢႆ ယွၼ်းၶႂၢင်ႉတီႈ ဢႅပ်ႉပလီႇၶေးသျိၼ်း ၾၢႆႇ D လႆႈယူႇၶႃႈ။ သင်ပူၼ်ႉပႅၼ် တေၺႃးတၢမ်ႇတူၵ်းၶွၵ်ႈလႄႈမႂ်တၢမ်ႇငိုၼ်း ဢမ်ႇပူၼ်ႉ 2500 ဝၢတ်ႇ ဢမ်ႇၼၼ်တင်းသွင်ဢၼ်။ ၵဵင်းမႂ်ႇပၼ်ႁႅင်းတႃႇတေၸႂ်ႉထႅၵ်ႉၼူဝ်ႇလူဝ်ႇၸီႇ တႃႇတေၽဵဝ်ႈၵူၺ်ယိူဝ်ႇယုၵ်းယၵ်းလႄႈမႂ်မႆႉမႂ်တွၵ်ႇ ၼႂ်းႁႆႈၼႂ်းသူၼ်။ ၼင်ႇႁိုဝ် လွင်ႈၽဝ်ပႃႇမႆႉတေလူတ်းယွမ်း လႄႈ ႁဵတ်းႁႂ်ႈသၽႃႇဝ ၾိင်ႈတိုၼ်းပဵၼ်ၸိုၼ်ႈသႂ်လီ တႃႇယိုၼ်းယၢဝ်းၶၢဝ်းႁိုင်။ သင်ထူပ်းႁၼ်လွင်ႈၽဝ်ၼႂ်းပိုၼ်ႉတီႈႁၢမ်ႈၽဝ် ဢမ်ႇၼၼ် ထူပ်းႁၼ်ၵူၼ်းႁဵတ်းၽိတ်း ၵပ်းသိုပ်ႇတိူင်ႇလၢတ်ႈၵႂႃႇလႆႈတီႈ 053-112-808 ဢမ်ႇၼၼ် 191 လႆႈ 24 ၸူဝ်ႈမူင်းၶႃႈ။ သဵင်တႆး တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ် ႁူင်းပွႆႇသဵင်ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၵၼ်ထိုင်မႃး ၼႂ်းဝၼ်းသုၵ်းထီႉ 13 လိူၼ်ထူၼ်ႈ 3 2025 ပဵၼ်လိူၼ်သီႇလွင်ႈ 1 ၶမ်ႈ ပီတႆး 2119 ပီၵေႃးၸႃႇ 1386 ၶု။ ႁူပ်ႉထူပ်းၸွမ်းၶၢဝ်ႇ မေႃၶၢဝ်ႇၼူၼ်း သုၽႃႇဝၼ်း ၸိူဝ်းသႃႇလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ယူႇၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ ႁႂ်ႈပီႈၼွင်ႉၶဝ်ၼၼ်ႉ မီးလွင်ႈတၢင်းၵတ်းၸိုၼ်ႈယဵၼ်ၸႂ်ၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းသုၵ်းသေလႄႈ ပီႈၼွင်ႉႁဝ်းၶဝ်ၶႃႈၼေႃႈ ႁၢင်ႈႁႅၼ်းဝႆႉပၼ် ၵဵဝ်ႇၵပ်းလွင်ႈၶၢဝ်ႇငၢဝ်း လၢႆလွင်ႈလၢႆဢၼ် ၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ယူႇၼႆၼၼ်ႉၶႃႈ။ ဢွၼ်တၢင်းၼႆႉ ၶႂ်ႈၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵဵဝ်ႇၵပ်းလူၺ်ႈလွင်ႈ ငိူင်ႉဝႄႈလွင်ႈၵၢၼ်ၽဝ်ၾႆးမႆႈပႃႇထိူၼ်ႇၶိူဝ်း ၼင်ႇႁိုဝ်ပေႃးတေလူတ်းယွမ်းလွင်ႈမွၵ်ႇၵႂၼ်းၵွင်ႉၵႂၼ်းမူဝ်းၼႆၶႃႈဢေႃႈ။ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ပိူၼ်ႈဢမ်ႇပၼ်ၽဝ် တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 1 ပီၼႆႉ တေႃႇဝႃႈထိုင်ဝၼ်းထီႉ 15 လိူၼ်ထူၼ်ႈ 5 2025 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁူပ်ႉထူပ်းလွင်ႈၵၢၼ်ၽဝ်ၾႆးမႆႈပႃႇထိူၼ်ႇၶိူဝ်းၼႆၼၼ်ႉၸိုင် တေလႆႈၺႃးတူဝ်တၢမ်ႇတၢင်းၽိတ်းၶႃႈ။ ဢမႂ်တၢမ်ႇငိုၼ်းလႄႈ တူၵ်းၶွၵ်ႈ တင်းသွင်ဢၼ်ၵေႃႈ ၸၢင်ႈပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီလႆႈၸွႆႈၵၼ်ၼႆၶႃႈ။ လူလွမ်တူၺ်းထိုင် ပႃႇမႆႉထိူၼ်ႇၶိူဝ်း ဢမ်ႇပၼ်မီးၾႆးမႆႈပႃႇထိူၼ်ႇၶိူဝ်း ၸဵမ်ၸိူင်ႉၼင်ႇၼႆ ၵူႈၵေႃႉၵူႈၵူၼ်း တေလႆႈႁူမ်ႈမိုဝ်းၵၼ်ယဝ်ႉၼႆၶႃႈ။ ၽၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈဢေႃႈ။ ဢွၼ်ၵၼ်လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူ။ ၼႆၶႃႈ။ ယွၼ်းမႃး ယိၼ်းၸူမ်းၶွပ်ႈၸႂ်ၼမ် တေမွၵ်ႇလၢတ်ႈထိုင်ၸိုဝ်ႈၵၼ် ၼႆၼၼ်ႉၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶဝ်ၵူႈၵေႃႉၵႂႃႇ ၶၢဝ်းယၢမ်း 10 မူင်းပၢႆ 23 မိၼိတ်ႉၶႃႈ။ ယူႇပဵၼ်ဢူၺ်းၵေႃႉဢူၺ်းသေႇ ပေႃႈမႄႈပီႈၼွင်ႉၶဝ် ၼႂ်းတွၼ်ႈၵၢၼ်ၽႃႇသႃႇၵႂၢမ်းတႆး တီႈၼႆႈၸွမ်းၶႃႈ။ ယိင်းမေႃၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ပိုၼ်ပွႆႇသဵင်ၵူႈဝၼ်းဝၼ်းၶႃႈ။ ဝၼ်းသဝ် တေပဵၼ်ၽဵင်းၵႂၢမ်းပၢၼ်ၵဝ်ႇၶႃႈ။ ဝၼ်းဢႃးတိတ်ႉ တေမီးထမ်ႇမတြႃး ပၼ်တၢင်းႁူႉႁၼ် ၼမ်ႁႂ်ႈၵတ်းၸိုၼ်ႈယဵၼ်ၸႂ် တွၼ်ႈတႃႇပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈ လွင်ႈၾႆးမႆႈမွၵ်ႇၵွၼ်းၵွင်ႉၵွၼ်းမူဝ်း မၼ်းႁဵတ်းႁႂ်ႈ ယူႇဢမ်ႇလီၵိၼ်ဢမ်ႇဝၢၼ်ၼႆၶႃႈ။ တႃၸဵပ်းတႃသႅပ်ႇ ဢႆၸၢမ်လႄႈ ပဵၼ်ၸၢင်ႈပဵၼ်လူမ်းထူၺ်ႈၸႂ် ၸိူဝ်းၼႆႉ ၵႆႉပဵၼ်ယူႇၶိုၵ်ႉၶိုၵ်ႉယႂ်ႇယႂ်ႇယဝ်ႉၶႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈၵေႃႈ ၶတ်းၸႂ်ဢဝ်မႃးၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈဢွၼ်ၵၼ်လႆႈႁပ်ႉႁူႉ ယဝ်ႉၵေႃႈ ငိူင်ႉဝႄႈလွင်ႈၵၢၼ်ၸုတ်ႈၾႆးမႆႈပႃႇထိူၼ်ႇၵၼ် ယႃႇပေၵႂႃႇယူႇၼႂ်းၵႄႈၵၢင်ပၢင်ႇၼႆၶႃႈၼေႃႈ။ ယႃႇတေလႆႈလူလွမ်တူၺ်းထိုင် ပၢႆးလီယူႇတီႈႁိူၼ်း ဢၼ်မီးၸၼ်ႉလူမ်းၵႂႃႇမႃးလႆႈလီၼႆၶႃႈ။ ၵေႃႈၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ ႁဝ်းၸဵမ်ယူႇ ဢမႄႈလမ်းၼၢင်းႁေႃ ၼပ်ႉသွၼ်ႈငိုၼ်းဢွၼ်ႇၶမ်းၵူၼ်းထွင်း ၵွပ်ႈငိုၼ်းပီႈဢေႇ ၵွပ်ႈငိုၼ်းပီႈ ဢမ်ႇယၢမ်ႈၽဵင်ႇၵႃႈမၼ်းလႆႈ။ ပေႃးႁၵ်ႉႁဝ်းၵေႃႈ ယႃႇပေတုၵ်ႉလူင်၊ ပေႃးပႅင်းႁဝ်းၵေႃႈ ယႃႇပေတုၵ်ႉလူင်။ မိူဝ်ႈၽုၵ်ႈပိူၼ်ႈမီးပွႆးၶဝ်ႈဝႃႈ၊ မိူဝ်ႈၽုၵ်ႈပိူၼ်ႈမီးပွႆးၶဝ်ႈဝႃႈ၊ ၶိင်းတူင်ႇလၢႆၵဝ်ႇပီၵၢႆၼၼ်ႉ ၼုင်ႈထႅင်ႈႁႂ်ႈၽင်ႇ ၼုင်ႈထႅင်ႈႁႂ်ႈယွၵ်ႇသေ။ ၼၢင်းၶႂ်ႈပၼ်ၵူႈၵေႃႉ ဢမ်ႇတၼ်းမီးၶူဝ်းလႅင်ၽိုၼ်မႂ်ႇဢေႃႈပီႈ။ ႁဝ်းႁိုဝ်ပႃးမီးငိုၼ်း တေသိုဝ်ႉသုတ်းၶူဝ်းလႅင်ၽိုၼ်မႂ်ႇၼုင်ႈလႆႈ ၵွပ်ႈပိူဝ်ႈပီႈၽၢၼ်လႄႈၼၢင်းဢိူၺ်း။ ၶႂ်ႈၼုင်ႈၵေႃႈ တေၸၢင်ႈႁဵတ်းႁိုဝ်။ ႁၼ်မိူဝ်ႈပီႈႁႃလႆႈငိုၼ်းၼမ် ပီႈတေသိုဝ်ႉသုတ်းပၼ်။ သိၼ်တွင်းလၢႆးမႂ်ႇၽိုၼ် 50 ၶႂ်ႈတုၵ်းၼုင်ႈယူႇ ၶႂ်ႈယွၼ်းၼုင်ႈယူႇ ၸင်ႇပီႈၸၢင်ႈသိုဝ်ႉပၼ်။ ၼုင်ႈယူႇႁိူၼ်းတႃႇပၼ်ပီႈတူၺ်း ၼုင်ႈမိူဝ်းၶဝ်ႈၵၢတ်ႇ ၼုင်ႈမိူဝ်းပွႆႇၶႅၵ်ႇ ပၢင်တီႈပိူၼ်ႈၵွပ်ႈၵူႈ။ ပေႃးႁၵ်ႉၼၢင်းၵေႃႈ ထုၵ်ႇလီသိုဝ်ႉပၼ်၊ ပေႃးပႅင်းၼၢင်းၵေႃႈ ထုၵ်ႇလီသိုဝ်ႉပၼ်။ မိူဝ်ႈၽုၵ်ႈပိူၼ်ႈမီးပွႆးၶဝ်ႈဝႃႈ မိူဝ်ႈၽုၵ်ႈပိူၼ်ႈႁဵတ်းပွႆးၶဝ်ႈဝႃႈ သိၼ်တွင်းလၢႆးမႂ်ႇၽိုၼ် 50 ၶႂ်ႈႁႂ်ႈပီႈသိုဝ်ႉ ၶႂ်ႈႁႂ်ႈပီႈသိုဝ်ႉပၼ်။ သိၼ်တွင်းလၢႆးမႂ်ႇၽိုၼ် 50 ပီႈယိုတ်းတူၺ်းယူႇ ပီႈႁဝ်းၸဵပ်းယူႇ ဢၢပ်ႈတႄႉလႅပ်ႈၼၢင်းၵေႃႈ ၼပ်ႉသွၼ်ႈငိုၼ်းဢွၼ်ႇၶမ်းၵူၼ်းထွင်း ၵွပ်ႈငိုၼ်းပီႈ ၵွပ်ႈငိုၼ်းပီႈ ဢမ်ႇလႅပ်ႈတဵမ်ၵႃႈမၼ်းလႆႈ။ ပေႃးႁၵ်ႉႁဝ်းၵေႃႈ ယႃႇပေတုၵ်းလူင်၊ ပေႃးပႅင်းႁဝ်းၵေႃႈ ယႃႇပေတုၵ်းလူင်။ မိူဝ်ႈၽုၵ်ႈပိူၼ်ႈမီးပွႆးၶဝ်ႈဝႃႈ မိူဝ်ႈၽုၵ်ႈပိူၼ်ႈႁဵတ်းပွႆးၶဝ်ႈဝႃႈ သိၼ်တွင်းလၢႆးၵဝ်ႇပီၵၢႆၼၼ်ႉ ၼုင်ႈထႅင်ႈႁႂ်ႈၽင်ႇ ၼုင်ႈထႅင်ႈႁႂ်ႈယွၵ်ႇသေ။ ၼၢင်းၶႂ်ႈပၼ်ၵူႈၵေႃႉ ဢမ်ႇတၼ်းမီးၶူဝ်းလႅင်ၽိုၼ်မႂ်ႇဢေႃႈပီႈ။ ႁဝ်းႁိုဝ်ပႃးမီးငိုၼ်း တေသိုဝ်ႉသုတ်းၶူဝ်းလႅင်ၽိုၼ်မႂ်ႇၼုင်ႈလႆႈ ၵွပ်ႈပိူဝ်ႈပီႈၽၢၼ်လႄႈၼၢင်းဢိူၺ်း။ ၶႂ်ႈၼုင်ႈၵေႃႈ တေၸၢင်ႈႁဵတ်းႁိုဝ်။ ႁၼ်မိူဝ်ႈပီႈႁႃလႆႈငိုၼ်းၼမ် ပီႈတေသိုဝ်ႉသုတ်းပၼ်။ သဵင်ၼူၵ်ႉတွင်ႉလေႃး ႁွင်ႉမေႃႈဢေႃႈလႄႈ မိူင်းႁဝ်းၶႂ်ႈမေႃဝႆႉၵၼ်ၼႆႉ ဢၼ်ၼႆႉ ႁၼ်ထိုင်ၸိူင်ႉၶႃႈ တၢင်းႁၼ်ထိုင်ႁိမ်းႁွမ်းၼႆႉ လၢတ်ႈၼႄဝႃႈၼႆၶႃႈ။ ဢေႃႈၶႃႈ မိူဝ်ႈမႃးၸွမ်းတၢင်းၼႆႉၵေႃႈ တူၺ်းတၢင်းမိူင်းလူင်တႄႉ ၵၼ်းၾႆးဢွၼ်ႇၵေႃႈ ဢမ်ႇၸႂ်ႈၵေႃႈ ၽႆးၵႃႈမၼ်းတေပဵၼ်ၵၼ်းၵွင်ႉၵၼ်းၽိတ်းၼႆ ပွင်ႇၼႆၵေႃႈ ဢမ်ႇၵႃးၼႆ ၵၼ်ၵၼ်ႉဝႃႈ ၸုတ်ႇထိူၼ်ႇၽဝ်ပႃႇၼႆလႄႈ မိူင်းမေႃးဢွင်ႇယွင်ႇ ၽိုတ်ႇတွင်ႇတူၵ်းႁၢႆးႁၢႆး တင်းယိင်းတင်းၸၢႆးၵၼ် ၶီႇလူတ်ႉပေႃးႁူၼ်ၸွင်ႇ ၸွင်ႇႁဝ်းၶႃႈတႄႉ တူၺ်းႁၼ်ဝႃႈ ၶႂ်ႈၸပ်းယွင်ႇၸပ်းၵၢင်ၼႆ ပေႃးဝႃႈပဵၼ်ၸိူင်ႉၼၼ် ႁဝ်းၶႃႈတေပိုၼ်ၽႄႈပၼ် ဢၼ်ပဵၼ်လွင်ႈတၢင်းၸုတ်ႇထိူၼ်ႇယႃႉၶိူမ်း ၵူႈတီႈၵူႈတၢင်းၼႆ ၸိူင်ႉၼႆၶႃႈဢေႃႈ။ ၶႅမ်ႉတႄႉတႄႉၶႃႈ ၵႂၢမ်းဝႃႈၵေႃႈမီးဝႆႉၶႃႈၼေႃႈ။ ၶႃႈၵေႃႈယၢမ်ႈငိၼ်းၶႃႈၼေႃႈ ၵႂၢမ်းဝႃႈ ၸႂ်ပျေႃႇမိူဝ်ႈၶၢဝ်းမႆႈ ၸႂ်ပျေႃႇမိူဝ်ႈလႆႈယၢၼ် တွင်ႉလေႃးၶၢၼ်ႇသဵင်ဝွၼ်း ပဵၼ်မႃးၶွၼ်ႈႁူဝ်ၸႂ်ၼႆႉ မႃးၶွၼ်ႈၶဝ်ႇႁူဝ်ၸႂ် ပီႈၸၢႆးသၢႆဝၼ်းၶဝ်ၽွင်ႈၶႃႈၼေႃႈ။ ဢေႃႈၶႃႈ ၶွၼ်ႈၶဝ်ႇၼမ်ၼႃႇၶႃႈ။ ၶႃႈၵေႃႈ လုၵ်ႉၼမ်ႉတၢင်းယၢင်ႈၸွမ်းထိူၼ်ႇဢွၼ်ႇမႃးသေၼႆႉ တူၺ်းတၢင်းတူၵ်းၵေႃႈ မိူင်းပေႃးမွင် တူၺ်းတၢင်းႁွင်ႇၵေႃႈ ၵၼ်းၾႆးဢွၼ်ႇၵေႃႈ ပေႃးတေမၼ်ႈတေမိူင်း တူၺ်းတၢင်းလႂ်ၼႆႉၵေႃႈ ပေႃးဢမ်ႇႁၼ်တီႈပိုတ်ႇတီႈပၢင်ႇၵေႃႈ ပိူဝ်ႈဝႃႈ ၵူၼ်းႁဝ်းၼႆႉၵေႃႈ မၼ်းမီးၼမ် တႃႇပဵၼ်လေႃးၽ ပုၼ်ႈတႃႇႁဵတ်းၵၢၼ် သမ်ႉႁဵတ်းၵၢၼ်ၶၢဝ်းယၢဝ်း သမ်ႉႁဵတ်းၵၢၼ်ၶၢဝ်းပွတ်း ၽူႈလႂ်ၵူၼ်းၵွတ်ႇ သမ်ႉမီးၶၢၼ်ၸႂ် ၽူႈလႂ်ၵၢင်ၼႂ် သမ်ႉမီးထႅင်ႈၸုတ်ႇပႃႇ ၶႂ်ႈႁႃၵိၼ်ၼေႃႇ ၵိၼ်ၽၵ်းဝၢၼ်ဢွႆႈၶဝ်ၸိူဝ်းၼႆႉ ၼင်ႇႁိုဝ်တေႁုၼ်ႈတေႃႇႁုၼ်ႈၶိူဝ်းၼၼ်ႉ ဢွၼ်ၵၼ်ၸုတ်ႇယႃႉထိူၼ်ႇယႃႉၶိူဝ်းၼႆႉ ၸွမ်းတႃႈၸွမ်းတၢင်း တၢင်းဢၼ်ၶဝ်ႈမႃးၵေႃႈ မိူင်းဢွၼ်ႇၵေႃႈ ပေႃးမေႃး ပေႃးတၼ်ဢမ်ႇမူတ်းၶႃႈ။ တူၺ်းယၢင်ႇလႂ်ၵေႃႈ ပေႃးပဵၼ်ၵၼ်းၽိုၼ်းၵၼ်းၾႆးမူတ်းၶႃႈ။ ၵွပ်ႈပိူဝ်ႈၼႆၶႃႈ ပိူင်လူင်မၼ်း တႃႇတေမႃးဢုပ်ႇဝၼ်းမိူဝ်ႈၼႆႉတႄႉၵေႃႈ တေပဵၼ်ၵဵဝ်ႇၵပ်းလွင်ႈ ၵူၼ်းႁဝ်းၶႃႈ ၸုတ်ႇပႃႇယႃႉထိူၼ်ႇၼႆၶႃႈၼေႃႈ။ မႅၼ်ႈၶႃႈ။ ပေႃးၶႃႈၶဝ်ယႃႉတီႈထိူၼ်ႇၶိူဝ်း ၵႂၢမ်းမေႃလၼ်ႇၼူၵ်ႉယုင်ႈ ၵူၼ်းဢဵၼ်ပၼ်ၸွမ်းၼႂ်းဝၢင်း ငိၼ်းမူၼ်ႈၸႂ်ပျေႃႇ တူၺ်းၼႃႈၼေႃႈ။ သဵင်ၵႂၢမ်းမေႃလၼ်ႇၼူၵ်ႉယုင်ႈၶဵဝ် ဢူၼ်ႈဢဵၼ်ပၼ်ၸွမ်းၼႂ်းဝၢင်း ငိၼ်းမူၼ်ႈၸႂ်ပျေႃႇ တူၺ်းၼႃႈၼေႃႈ။ ၸူဝ်ႈၵႃႈယၢမ်းၽွင်းတေႃႈလဵဝ်ၶႃႈၼေႃႈ ပီႈၼွင်ႉၶဝ်ထိုင်မႃး လွင်ႈၾိင်ႈၾႃႉလႅၵ်ႈလၢႆႈၼႆႉ တၢင်းပဵၼ်ၵေႃႈၵႆႉပဵၼ် ဢမ်ႇဝႃႈတေပဵၼ်တၢင်းပဵၼ်ၶႆႈဝတ်းယႂ်ႇ တၢင်းပဵၼ်ၶူဝ်ႊဝိတ်ႉ 19 တၢင်းပဵၼ်ဢီႇလမ်ဢီႇလႅင် ဢၼ်ဝႃႈၸိူင်ႉၼႆ တၢင်းပဵၼ်ၵေႃႈၼမ်ၼႅၼ်ႈၶႃႈ။ ၵွပ်ႈပိူဝ်ႈၼၼ် ထုၵ်ႇလီလႆႈလူလွမ်တူၺ်းထိုင်ပၢႆးယူႇလီႁဝ်းၶႃႈ။ ၵူတ်ႇၸႅတ်ႈတူၺ်းပၢႆးယူႇလီ ယႃႇပေလႃႈလီၵႂႃႇသိုဝ်ႉယႃႈယႃမႃးၵိၼ်ႁင်းၵူၺ်းၵေႃႉလဵဝ် ၵႂႃႇႁူပ်ႉထူပ်းမေႃယႃ ၵူတ်ႇၸႅတ်ႈႁေ ယူတ်းယႃပၼ် ႁဝ်းၶႃႈၵေႃႈတေႁၢႆၽႂ်း ယဝ်ႉၵေႃႈတေယူတ်းယႃထုၵ်ႇမႅၼ်ႈလွင်ႈတၢင်းမၼ်းၼႆ ဢၼ်ၼႆႉၽၢၵ်ႇၾၢင်ႉဝႆႉပၼ်ပေႃႈမႄႈပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈၸိူင်ႉၼင်ႇၼႆယဝ်ႉၶႃႈ။ ဢေႃႈၶႃႈ မႃးထွမ်ႇတူၺ်းလွင်ႈတၢင်းႁူႉပၢႆးႁၼ် ၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ၼႂ်းတွၼ်ႈၵၢၼ်ၽၢတ်ႇသႃႇၵႂၢမ်းတႆး ယူႇၸွမ်းၶၢဝ်ႇမူဝ်ၶၢဝ်ႇၼုၼ်း ၸွမ်းၵၼ်ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼင်ႇၼႆၶႃႈ။ ၶေႃႈၵႂၢမ်းမၼ်းလႆႈဝႃႈ တၢင်းဝူၼ်ႉတႃႇမိူဝ်ႈၼႆႉၼႆၶႃႈ။ ႁဝ်းႁႃးၵႆႉလႆႈထူပ်းၺႃးလွင်ႈပုၼ်ႈၽွၼ်းၼမ်ၼႃႇပူၼ်ႉတီႈ လွင်ႈလႆႈၵဵဝ်ႇၵွင်ႉႁဵတ်းၸွမ်းၼမ်ၼႃႇပူၼ်ႉတီႈလႄႈ လွင်ႈၼႃႈၵၢၼ်ပုၼ်ႈၽွၼ်း ပေႃႉတဵင်ၼႃႇပူၼ်ႉတီႈၸိူဝ်းၼႆႉလူးၼႆ ၵေႃႈၵႆႉၵႆႉပဵၼ်ယူႇၶႃႈၼႃႇ။ ႁႅင်းလႆႈၸႂ်ႉၸၢႆႇၶၢဝ်းယၢမ်းလႄႈ မႃႇႁႅင်းလိူဝ်လူၼ်ႉပူၼ်ႉတီႈၼႃႇဢႃးလႃးလႄႈ တႃႇတေတႅပ်းတတ်းၸႂ်ပွၵ်ႈၶယၢပ်ႇၼၼ်ႉယဝ်ႉၶႃႈ။ လွင်ႈၵွင်ႈၵွင်ႈၵႃးၵႃးလႄႈ လွင်ႈဢမ်ႇတႅတ်ႈၼႅတ်ႈလပ်ႉလွင်းလႄႈ ႁႅင်းၼမ်လၢႆၼႃႇၼႅၼ်ႈလႄႈ ႁႅင်းၼမ်လၢႆၼႃႇၼႅၼ်ႈလႄႈ ပေႃးၶႂ်ႈဢွၵ်ႇၸႂ်ၵူဝ် ဢၼ်ဢမ်ႇၸပ်းႁူးၸပ်းႁွႆးမႃးၼၼ်ႉၶႃႈယဝ်ႉၶႃႈ။ ယူႇယူႇၼႆၶႃႈ မေႃမီးၸႂ်ၶႂ်ႈႁႃလၢႆးတၢင်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈလႆႈ တီႈၼႂ်းငဝ်းလၢႆးၸိူင်ႉၼၼ်မႃးၵွၼ်ႇၶႃႈဢေႃႈ။ မိူၼ်ၵၼ် ယိင်းမူႇၶဝ်ၼၼ်ႉၵေႃႈ မိူၼ်ၵၼ်ၶႃႈၼႃႇ။ မၢင်ပွၵ်ႈ ဝူၼ်ႉသင်ဢမ်ႇမႃးသင်ၼႆ ပေႃးၶႂ်ႈဝူၼ်ႉၽိတ်းၵႂႃႇ ပဵၼ်ၵမ်းပဵၼ်ၵမ်းၼၼ်ႉၶႃႈၼႃႇၼေႃႈ။ ထိုင်ၵမ်းငိူင်ႉဝႄႈ လႅၼ်ႈပၢႆႈဢမ်ႇပူၼ်ႉလႆႈမႃးၼၼ်ႉ တႅင်ႇတူဝ်ႁဵတ်းၼႄ မိူၼ်ၸိူင်ႉယွမ်းႁပ်ႉလႆႈလွင်ႈလီ လႂ်ၸိူဝ်းၼၼ်ႉသေ ဢၼ်လႂ် ဢမ်ႇဢၼ်လႂ်ၵေႃႈ လမ်တၼ်းၵိုင်ႉၵၢင်ႉၶတ်းၸႂ်ႁဵတ်းႁႂ်ႈယဝ်ႉတူဝ်ႈပႅတ်ႈၵမ်းလဵဝ်ယူႇယဝ်ႉၶႃႈ။ ၵွပ်ႈၵူၺ်းႁဵတ်းႁႂ်ႈၸဵဝ်းယဝ်ႉတူဝ်ႈလႄႈ တီႈတႄႉမႃး ဢမ်ႇမီးလွင်ႈၶိုၼ်ႈယႂ်ႇလႆႈၶႃႈၼႃႇ။ ယွၼ်ႉႁဵတ်းၸိူင်ႉၼၼ်လႄႈ ယင်းၸၢင်ႈၵိူတ်ႇမႃးလွင်ႈလူႉသုမ်း တင်းလွင်ႈပႅတ်ႈ လွၵ်ႇပႅတ်ႈလၢႆၼမ်လိူဝ်တိူဝ်းမႃးလိူဝ်သေၵွၼ်ႇ။ ပေႃးဝႃႈၽႅဝ်ထိုင်ငဝ်းလၢႆးဢၼ်ၼၵ်းမႃးလိူဝ်ၸႂ်မႃးၼၼ်ႉၵေႃႈ ႁႃၶိုင်ၸွမ်းလၢႆးဢၼ်ဝႃႈ ဢၼ်လႂ်မႃးဢွၼ်တၢင်းႁဵတ်းဢၼ်ၼၼ်ႉၼႆၸိုင် ႁူႉဝႃႈႁဵတ်းၸွမ်းၼင်ႇလၵ်းၼမ်းဢၼ်ၼႆႉ ထူပ်းတိၼ်ထူပ်းမိုဝ်းမႃးလွႆးလွႆးၵေႃႈ ၽၢႆႇၼိုင်ႈၼၼ်ႉ ႁွႆးဝႃႈလူဝ်ႇႁဵတ်းဢၼ်လႂ်ဢွၼ်တၢင်းၼႆ မေႃလိူၵ်ႈၵၢၼ်မႃး မေႃသုတ်ႉၶၢႆႉတမ်းၽႅၼ်လွၵ်းယၢမ်းမႃး မေႃၶပ်ႉၶိုင် ၸတ်းသၢင်ႈၼႃႈၵၢၼ်ၸွမ်းၶပ်ႉမၢႆမႃး တႃႇဝၼ်းလႂ်ဝၼ်းၼၼ်ႉယူႇၶႃႈၼႃႇ။ ယွၼ်ႉၼၼ်လႄႈ လႃႈလီႁဵတ်းၵႂႃႇႁႂ်ႈမၼ်းယဝ်ႉတူဝ်ႈၵေႃႈဢမ်ႇလႆႈ တေလႆႈမေႃဝၢင်းၽႅၼ် ၽႅၼ် ႁႂ်ႈမၼ်းပေႃးႁၢင်ႈႁႅၼ်းဝႆႉဝႃႈ တေလႆႈတႅမ်ႈမၢႆဝႆႉဝႃႈ တေလႆႈႁဵတ်းဢီသင်ဢွၼ်တၢင်း တေလႆႈႁဵတ်းဢီသင်ၵႂႃႇထႅင်ႈ သိုပ်ႇထႅင်ႈၸိူင်ႉၼင်ႇၼႆၶႃႈဢေႃႈ။ တႃႇတေႁဵတ်းၸွမ်းလၵ်းၼမ်းဢၼ်ဝႃႈ ဢၼ်လႂ်မႃးဢွၼ်တၢင်းႁဵတ်းဢၼ်ၼၼ်ႉၼႆ ဢမ်ႇၸႂ်ႈဝႃႈငၢႆႈငႅမ်ႈၼႃႇၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈလႆႈဝႃႈ ၸၢင်ႈမေႃၸႂ်ႉတိုဝ်းၶၢဝ်းယၢမ်းလႄႈ ငဝ်ႈႁၢၵ်ႈတိုၼ်းလၢင်းႁႅင်းၵၢၼ်မႃးထိုင်တီႈတႄႉတႄႉၼၼ်ႉၶႃႈဢေႃႈ။ ဝၼ်းလႂ်ဝၼ်းၼၼ်ႉ ယဝ်ႉၵၢၼ်ၼမ်လိူဝ်သေမႃး လွင်ႈၼၵ်းၼႃတႃႇၽဝပၢၼ်ၵေႃႈ ယွမ်းမႃးဢေႇမႃး ဝႃႈၸိူင်ႉၼင်ႇၼႆၶႃႈ။ တၢင်းဝူၼ်ႉတႃႇမိူဝ်ႈၼႆႉၼၼ်ႉၼႆ လၵ်းၼမ်းဢၼ်ဝႃႈ ဢၼ်လႂ်မႃးဢွၼ်တၢင်းႁဵတ်းဢၼ်ၼၼ်ႉၼႆ ႁဵတ်းႁႂ်ႈၼႃႈၵၢၼ်တူၵ်းလွၵ်းလီသေလႄႈ ထၢတ်ႈၸႂ်ၵေႃႈလႆႈၼိမ်ၸွမ်းၶႃႈဢေႃႈၼႆ။ ဢၼ်ၼႆႉဢဝ်မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇ ပဵၼ်ပိုၼ်ႉႁူႉ ယဝ်ႉၵေႃႈသႂ်ႇၸႂ်ဝႃႈ ၼႃႈၵၢၼ်ဢီသင် လႃႈလီႈလၢမ်းႁဵတ်းၵႂႃႇၵေႃႈဢမ်ႇလႆႈ လူဝ်ႇလႆႈမေႃဝၢင်းၽႅၼ်ၵႂႃႇၼႆ မၼ်းၸင်ႇၵွႆႈယဝ်ႉတူဝ်ႈလီငၢမ်း ယဝ်ႉၵေႃႈ ၼႃႈၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉ မၼ်းၵေႃႈတေဢမ်ႇယၢပ်ႇၵိၼ်းၸႂ်ၼႆၶႃႈ။ ဢွၼ်ၵၼ်လိုဝ်ႈႁိူဝ်ႉလူၸႂ်ထႅင်ႈၸူဝ်ႈၵႅပ်ႉ။ ယၢမ်းၸမ်မူတ်းသဵင်ႈယဝ်ႉၶႃႈၼႃႈ တွၼ်ႈတႃႇပေႃႈမႄႈပီႈၼွင်ႉၶဝ် ဢၼ်မႃး မႃးထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ။ မၢင်ၵေႃႉၵေႃႈတေဝႃႈ ဢမ်ႇလႆႈႁၼ်ႁိုင်လူၺ်ႈ မႃးတူၺ်းႁၼ်တူဝ်တႄႉမၼ်းၵေႃႈ ၶႅၼ်းယူႇလူးၼႆၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈတူင်ႉတၵ်ႉၵၼ်ၶဝ်ႈမႃးၼႆၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉ မႃးထွမ်ႇၸွမ်းၵၼ်တီႈၼႆႈလႄႈ ယႃႇလိုမ်းၶႃႈ ၶၢဝ်းယၢမ်းၸွမ်းၼင်ႇတၢင်းမိူင်းၸိုင်ႈထႆး 10 ထိုင် 11 မူင်းၵၢင်ၼႂ် 10 ထိုင် 11 မူင်းၵၢင်ၶမ်ႈ ယူႇၸွမ်းၵၼ်တီႈၼႆႈသေ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶဝ်ဝႆႉ ၵူႈမိူဝ်ႈၵူႈၶၢဝ်းယူႇၼႆၼၼ်ႉၶႃႈ။ မိူဝ်ႈၼႆႉ သင်ဝႃႈဢမ်ႇႁၢၼ်ႉၸႂ် မိူဝ်ႈၽုၵ်ႈမႃး ယိၼ်းထွမ်ႇၸွမ်းၵၼ်ထႅင်ႈၶႃႈၼႃႈ။ ဝၼ်းမိူဝ်ႈၼႆႉ ၶႃႈယိင်းမူၵ်ႉၶႃႈ ၼူၼ်းၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းပီႈၼွင်ႉၶဝ်ထႅင်ႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၵူႈၵူၼ်းလႄႈ ႁႂ်ႈယူႇလီၵိၼ်ဝၢၼ်ၵၼ်ၶႃႈ။ မွၼ်းမွၼ်းၶႃႈ မႂ်ႇသုင်ၶႃႈ။ ဢမ်ႇထၢင်ႇတေၽႅဝ်မိူင်းဢဵၼ်ဢၼ်လႄႈႁိုဝ်၊ မၢင်ၵေႃႉပေႃးသုတ်းၼွၼ်းဝႆႉယဝ်ႉ။ လႅတ်ႇဢွၵ်ႇလႄႈ ပေႃးတေသိုပ်ႇၶၢမ်ႈတၢင်းမိူဝ်းၼႃႈ ယႃႇပေလိုမ်းပူၵ်းၸိူဝ်းၶဝ်ၵႂႃႇ။ ဢမ်ႇႁွၼ်ယၢမ်းလႆႈတူၵ်းၵိၼ်းမႃးလႄႈႁိုဝ်၊ မၢင်ၵေႃႉပေႃးၶၢင်းယၢၵ်ႈၶၢင်းၽၢၼ် ပွႆႇယူႇလိုဝ်ႈႁိုဝ်ယဝ်ႉ တႃႇၶၢမ်ႈတၢင်းမိူဝ်းၼႃႈ ယႃႇပေလိုမ်းႁွင်ႉၸိူဝ်းၶဝ်ၵႂႃႇ။ မၢဝ်ႇမၢဝ်ႇသၢဝ်းသၢဝ်း လဵၵ်ႉလဵၵ်ႉထဝ်ႈထဝ်ႈ ပႂ်ႉယူႇထႃႈၽူႈႁတ်းထူဝ်းႁူဝ်။ ၼူၵ်ႉၼူၵ်ႉတိုဝ်းတိုဝ်း လၢၵ်ႇလၢၵ်ႇငိူဝ်ႈငိူဝ်ႈ ပႂ်ႉယူႇထႃႈၽူႈၼႄတၢင်းၶဝ်ႈ။ ဢမ်ႇသၢင်ႈထုၵ်ႇၸႂ် တေတူၵ်းဝူၼ်ႉၽိတ်းဝူၼ်ႉၵႂၢင်ႈ မိူဝ်ႈယၢမ်းၶၢဝ်းတၢင်းၼႂ်းလပ်းသိင်ႇ ဝၢႆးၽၢႆႇလင်ၵမ်းၼိုင်ႈ ၸင်ႇတႅပ်းတတ်းၶိုၼ်းလႄႈ ယႃႇပေလိုမ်းတူၺ်းၸိူဝ်းၶဝ်ၵႂႃႇ။ မၢဝ်ႇမၢဝ်ႇသၢဝ်းသၢဝ်း လဵၵ်ႉလဵၵ်ႉထဝ်ႈထဝ်ႈ ပႂ်ႉယူႇထႃႈၽူႈႁတ်းထူဝ်းႁူဝ်။ ၼူၵ်ႉၼူၵ်ႉတိုဝ်းတိုဝ်း လၢၵ်ႇလၢၵ်ႇငိူဝ်ႈ ယဝ်ႉၵေႃႈ ပေႃးၶိုၼ်းထူပ်းသိုပ်ႇ သင်ၸူဝ်ႈငဝ်ႈႁဝ်းႁၢမ်းၸဝ်ႈၼႆႉ ဢၼ်ၶႂ်ႈႁဵတ်း ၸွင်ႇၵၢင်ၸႂ်ၼၢင်းမိူၼ်ၼင်ႇၸၢႆးၵေႃႈၶႃႈ။ นายอำเภอเมืองชุมพรเปิดเผยว่า จากนโยบายของกระทรวงมหาดไทยได้มอบหมายให้องค์การบริหารส่วนตำบลหาดพันไกร ซึ่งเป็นองค์กรปกครองส่วนท้องถิ่นที่มีธนาคารขยะต้นแบบระดับอำเภอ จังหวัดชุมพรจึงได้ดำเนินการขับเคลื่อนธนาคารขยะขององค์กรปกครองส่วน